ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁိုင်ဢိတ်းၼိုင်ႈယဝ်ႉၼႆႉၶႃႈၼေႃႈ၊ ဢမ်ႇလႆႈမီးၶလိပ်ႉလူင်းၽႃႇသႃႇၼႆႉၶႃႈၼေႃႈ၊ လိၵ်ႈတႆးဢီႈသင်မႃးၼႄပီႈၼွင်ႉၶဝ်ၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတိတ်းတၢမ်းဝႆႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ဢၼ်ၼႆႉတေပဵၼ် ၾူၼ်း ဢွပ်ႉပူဝ်ႇ ၼႆႉၶႃႈၼေႃႈ၊ ဢွပ်ႉပူဝ်ႇ ၼႆႉၶႃႈၼေႃႈ၊ ၶႂ်ႈႁၢင်ႈလီဝႆႉၵွၼ်ႇၼႆႉၶႃႈၼေႃႈ၊ ၵေႃႈပဵၼ် ဢွပ်ႉပူဝ်ႇ A5s ၼႆႉၶႃႈၼေႃႈ။ ၵေႃႈ ပုင်ႇၸၢမ်တေမိူၼ် ဢွပ်ႉပူဝ်ႇ A7 ဝႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶႃႈတေၵေႃႈပိုတ်ႇတူၺ်းၼႄပၼ်ၼႆႉၶႃႈၼေႃႈ၊ ပဵၼ် ဢွပ်ႉပူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢွပ်ႉပူဝ်ႇ A5s ၼႆႉၶႃႈၼေႃႈ၊ ပဵၼ် CPX 109 ၼႆႉၶႃႈၼေႃႈ၊ 1909 ၼႆႉၶႃႈၼေႃႈ။ တေပဵၼ် ColorOS V5.2.1 ၼႆႉၶႃႈၼေႃႈ၊ ဢႅၼ်ႇတရွႆႉ 8.1.0 ၼႆႉၶႃႈၼေႃႈ။ တူဝ်ၼႆႉ ရႅမ်းမၼ်းတေဢႄႇဢိတ်းၼိုင်ႈၼႆႉၶႃႈၼေႃႈ၊ ရႅမ်း 2 ရႅမ်း 3 ၼႆႉၶႃႈၼေႃႈ၊ ရွမ်း 32 ၵိၵ်ႉၵူၺ်းၼႆႉၶႃႈၼေႃႈ။ ဝူၼ်ႉဝႃႈ ၵႃႈၶၼ်ၵေႃႈ ဢမ်ႇပေႃးသုင်ၼႆ ဝူၼ်ႉဝႃႈ ဢူၺ်းၵေႃႉၶဝ် ပီႈၼွင်ႉၶဝ်ၼႆႉၶႃႈၼေႃႈ ဝႃႈတေသိုဝ်ႉၵၼ်ၸႂ်ႉၼမ်ယူႇၼႆႉၶႃႈၼေႃႈ။ လုၼ်ႈၼႆႉ ယွၼ်ႉပိူဝ်ႈဝႃႈ ႁၢင်ႈလီဢိတ်းၼိုင်ႈၼႆႉၶႃႈၼေႃႈ၊ ယဝ်ႉၵေႃႈ ၵႃႈၶၼ်ဢမ်ႇပေႃးႁႅင်းၼႆႉၶႃႈၼေႃႈ၊ သပႅၵ်ႉၵေႃႈ ဢမ်ႇပေႃးသုင် ဢမ်ႇပေႃးတၢမ်ႇၵႃႈႁိုဝ်ၼႆႉၶႃႈၼေႃႈ၊ ဢမ်ႇပေႃးတႅမ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးၸၢမ်းတူၺ်းၵၼ်ၼႆႉၶႃႈၼေႃႈ ဝႃႈ ၽိူဝ်ႇမၼ်းၵေႃႈ ဢမ်ႇပႆႇလႆႈသႂ်ႇၼႆႉၶႃႈၼေႃႈ၊ ၵေႃႈၵမ်ႈၽွင်ႈၵေႃႈ တေဝႃႈငၢႆႈၼႆႉၶႃႈၼေႃႈ၊ ၵမ်ႈၽွင်ႈ ၸိူဝ်းဢၼ်ဢမ်ႇပႆႇမေႃၵေႃႈ ၵၼ်ႉတင်းဝၼ်းၵေႃႈ ဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼင်ႇႁိုဝ်ပေႃးတေပဵၼ်တၢင်းၸွႆႈထႅမ် တႃႇၵူၼ်းၸိူဝ်းဢၼ်ဢမ်ႇပႆႇမေႃႁဵတ်းၼၼ်ႉၼႆႉၶႃႈၼေႃႈ၊ ၶႃႈၵေႃႈတေမႃးၸၢမ်းလူင်းလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်တၢင်းသုတ်း ၶႃႈတေၵႂႃႇၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ၊ ၸွင်ႇမၼ်းဢၢၼ်ႇလႆႈ ဢမ်ႇဢၢၼ်ႇလႆႈၼႆၵေႃႈ တူၺ်းၼႂ်း ယူႇထုပ်ႉ ၶႃႈႁဝ်းၵေႃႈ ႁူႉယဝ်ႉၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၵေႃႈ တေပဵၼ် ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်းပၼ်ၸိူင်ႉၼႆၶႃႈၼေႃႈ၊ တဵၵ်းတိတ်းတၢမ်းတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ တဵၵ်းတိတ်းတၢမ်းတီႈၼႆႈၼႆႉၶႃႈၼႃႇ၊ တဵၵ်းတိတ်းတၢမ်း တေလႆႈသႂ်ႇဢီးမေးလ်ၼႆႉၶႃႈၼေႃႈ။ ပေႃးဢမ်ႇမီးဢီးမေးလ်ၼႆ တေတဵၵ်းတိတ်းတၢမ်းဢမ်ႇလႆႈၼႆႉၶႃႈၼေႃႈ။ ၶေႃတဵၵ်းတိတ်းတၢမ်းပၼ်တီႈသီလႅင်လႅင်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ မိူဝ်ႈလဵဝ်မၼ်းဢၢၼ်ႇဢမ်ႇပႆႇလႆႈၼႆႉၶႃႈၼေႃႈ၊ တီႈၶႃႈႁဝ်းတႅမ်ႈလိၵ်ႈတႆးသေ ၶိုၼ်ႈဝႆႉၸိူင်ႉၼၼ်ၼႆႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေဢၢၼ်ႇလႆႈၼၼ်ႉၼႆႉၶႃႈ ႁဝ်းၶႃႈမႃးႁဵတ်းၸၢမ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်းၵေႃႈ ၶဝ်ႈၵႂႃႇတီႈ ဢႅပ်ႉသတူဝ်းၼႆႉၶႃႈၼေႃႈ၊ ပလေးသတူဝ်းၼႆႉၶႃႈၼေႃႈ၊ တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ลงชื่อเข้าใช้ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈသႂ်ႇဢီးမေးလ်ၵွၼ်ႇၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ်ၸႂ်ႉယူႇတႃႇသေႇၼၼ်ႉတႄႉၵေႃႈ တေမီးဢီးမေးလ်ယူႇယဝ်ႉၼႆႉၶႃႈၼေႃႈ။ ၸိူဝ်းဢၼ်ဢမ်ႇပႆႇမီးၼႆႉၵေႃႈ ယႃႇလိုမ်းသႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈတေသႂ်ႇၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇဢီးမေးလ်ယဝ်ႉၼႆ ႁဝ်းၶႃႈၵေႃႈ တေၶဝ်ႈၵႂႃႇၸၼ်ဢီႈသင်သေဢမ်ႇဝႃႈၼႆၶႃႈၼေႃႈ၊ ၼႂ်းဢႅပ်ႉသတူဝ်း တေလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈၶဝ်ႈမႃးတီႈၼႂ်းဢႅပ်ႉသတူဝ်းယဝ်ႉၼႆၶႃႈၼေႃႈ၊ ႁဝ်းၶႃႈၵေႃႈ တေလႆႈတဵၵ်းတီႈ သႅတ်ႉၾွၼ်ႉၼႆၶႃႈၼေႃႈ။ ဢဝ်သႅတ်ႉၾွၼ်ႉတူဝ်လဵဝ်ၵူၺ်းၵေႃႈလႆႈယဝ်ႉၼႆၶႃႈၼေႃႈ၊ မိူဝ်ႈလဵဝ်ၼႆၶႃႈၼေႃႈ။ သႅတ်ႉၾွၼ်ႉတီႈၼႆႈၶႃႈၼေႃႈ၊ ၼူဝ်းလုတ်ႉၼႆၶႃႈၼေႃႈ၊ ဢမ်ႇလူဝ်ႇလုတ်ႉသင်ၼႆၶႃႈၼေႃႈ။ ၵေႃႈတဵၵ်းၸၼ်ဢဝ်မႃးဢႅပ်ႉဢၼ်ၼႆႉၼိုင်ႈဢၼ်ၼႆၶႃႈၼေႃႈ၊ တဵၵ်းတိတ်းတင်ႈ ဢိၼ်ႇသတေႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ပေႃးဢိၼ်ႇထႃႇၼႅတ်ႉႁႅင်းၼႆၵေႃႈ တေႁႅင်းၼႆၶႃႈၼေႃႈ၊ ဢိၼ်ႇထႃႇၼႅတ်ႉဢမ်ႇပေႃးႁႅင်းၼႆၵေႃႈ တေထိူင်းဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးပိုတ်ႇဢႅပ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ อนุญาต ၼႆၶႃႈၼေႃႈ၊ ဢႅပ်ႉပလၢႆး ၼႆၶႃႈၼေႃႈ။ ယဝ်ႉၵေႃႈ ပေႃးမႃးထိုင်တီႈၼႆႈၼႆၶႃႈၼေႃႈ၊ ႁဝ်းၶႃႈၵေႃႈ တဵၵ်းတီႈ ပေႃးပဵၼ်ၾွၼ်ႉမၢၼ်ႈၼႆၵေႃႈ ၶႂ်ႈလႆႈၼႆၵေႃႈ တဵၵ်းတီႈ မျၢၼ်ႇမႃႇ ၼႆၶႃႈၼေႃႈ၊ ပြည်ထောင်စု ၾွၼ်ႉၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ်ၾွၼ်ႉႁၢင်ႈလီၸိူဝ်းလႂ်ၵေႃႈလႆႈၼႆၶႃႈၼေႃႈ၊ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ၊ တေပဵၼ် ႁူဝ်ပူင်းၼႆၶႃႈၼေႃႈ၊ ပဵၼ်ၾွၼ်ႉယူႇၼီႇၶူတ်ႉၼႆၶႃႈၼေႃႈ။ ဢေႃႈၶႃႈ ၶႂ်ႈလႆႈဢၼ်လႂ်ၵေႃႈ ၸၢမ်းသႂ်ႇၸၢမ်းတူၺ်းလႆႈၼႆၶႃႈၼေႃႈ။ ပြည်ထောင်စု 2.3.5.3 ၼႆၶႃႈၼေႃႈ၊ ဢၼ်ၼႆႉၵေႃႈမီးၼႆၶႃႈၼေႃႈ။ တေပႃးလိၵ်ႈတႆးယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇၶႂ်ႈၸႂ်ႉလိၵ်ႈၸိူဝ်းၼႆႉၼႆၶႃႈ၊ ၶႂ်ႈလႆႈပဵၼ်ၶွင်လိၵ်ႈတႆးၼႆၵေႃႈမီးၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၵေႃႈ ၶဝ်ႈမႃးတီႈၼႆႈၼႆၶႃႈၼေႃႈ၊ မႃးတီႈဝႃႈ သျၢၼ်း ၼႆၶႃႈၼေႃႈ၊ တေမီးဝႃႈ သျၢၼ်း ၼႆတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ သျၢၼ်း တီႈၼႆႈၼႆၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၵေႃႈ တေမီးၾွၼ်ႉလိၵ်ႈတႆးႁဝ်းလွၼ်ႉလွၼ်ႉၼႆၶႃႈၼေႃႈ၊ ဢမ်ႇလေႃးတီႈပဵၼ်လိၵ်ႈမၢၼ်ႈၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တေပဵၼ်ၾွၼ်ႉ ၸၢမ်းတူၺ်းဢၼ်လႂ်ၵေႃႈလႆႈယူႇၼႆၶႃႈၼေႃႈ၊ ၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၸၢမ်းတူၺ်းၾွၼ်ႉ သႂ်ႇပၢင်လူင်ၸၢမ်းတူၺ်းၼႆၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈၸႂ်ႉဢၼ်လႂ်ၵေႃႈ ၸၢမ်းဢဝ်ၼႆၶႃႈၼေႃႈ။ ပေႃးမီးၵျေႃႇၺႃႇၶိုၼ်ႈမႃးၸိူင်ႉၼႆ ဢႅပ်ႉၸိူင်ႉၼႆၵေႃႈ ၶႃႈတဵၵ်းပိၵ်ႉတီႈၼႆႈၼႆၶႃႈၼေႃႈ၊ ၶလူတ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈၼႆၵေႃႈ ဢၼ်ၼႆႉၵေႃႈ ၶႃႈၸႂ်ႉၾွၼ်ႉပၢင်လူင်ၼႆၶႃႈၼေႃႈ၊ တေလူတ်ႇ တၢဝ်းလူတ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးမီးၼႆၶိုၼ်ႈမႃးၵေႃႈ ပိၵ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၸၼ်ဢဝ်မႃးယဝ်ႉ တူဝ်လီငၢမ်း ႁဝ်းၶႃႈၵေႃႈ တဵၵ်းသႅတ်ႉတီႈၼႆႈၼႆၶႃႈၼေႃႈ။ Z ဢၼ်ၼႆႉ တွၼ်ႈတႃႇပဵၼ် OPPO ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈ OPPO၊ ပေႃး Samsung ၼႆႉၵေႃႈ Samsung ၼႆႉၶႃႈၼေႃႈ၊ Xiaomi Xiaomi၊ Huawei ၵေႃႈ Huawei၊ Vivo ၵေႃႈ Vivo ၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ဢဝ် OPPO ၼႆႉၶႃႈၼေႃႈ၊ A5s ၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းတေထၢမ်ဝႃႈ Old OPPO ၼႆႉၶႃႈၼေႃႈ၊ ပဵၼ် OPPO ဢၼ်ၵဝ်ႇၼႆႉၶႃႈၼေႃႈ၊ ဝႃးသျိၼ်းၵဝ်ႇ ရုၼ်ႈၵဝ်ႇၼႆႉၶႃႈၼေႃႈ၊ ယဝ်ႉၵေႃႈ New OPPO ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈၼႆႈၼႆႉ တေပဵၼ် OPPO A5s ၼႆႉၶႃႈၼေႃႈ၊ မၼ်းတေပဵၼ်ဢၼ်မႂ်ႇ ဢွၵ်ႇမႃးမႂ်ႇယူႇၼႆႉၶႃႈၼေႃႈ၊ ဢမ်ႇပေႃးၵဝ်ႇၼႆႉၶႃႈ။ ႁဝ်းၶႃႈၵေႃႈ တဵၵ်းတီႈ New OPPO ၼႆႉၶႃႈၼေႃႈ၊ ယဝ်ႉၵေႃႈ တဵၵ်းတီႈ ဢူဝ်ႇၶေႇ ၼႆႉၶႃႈၼေႃႈ။ ပေႃးမႃးတီႈၼႆႈၼႆႉ မၼ်းတေၶိုၼ်ႈမႃးၵႆႉတီႈၼႆႈ ႁႂ်ႈတင်ႈ သႅတ်ႉတိင်ႇ ၼႆႉၶႃႈၼေႃႈ။ ႁဝ်းၵေႃႈ တဵၵ်းတီႈ သႅတ်ႉတိင်ႇ ၼႆႉၶႃႈၼေႃႈ၊ ယဝ်ႉၵေႃႈ ဢႅပ်ႉၸၢၵ်ႇလႅင်ႈၶေႃႈမုၼ်းၼႆႉ ၼႆႉၶႃႈၼေႃႈ၊ ၵေႃႈ တဵၵ်းပၼ်ၶဵဝ်ၶဵဝ် ၸိူင်ႉၼႆ ၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းႁူၼ်လင်ၵႂႃႇ ၼႆႉၶႃႈၼေႃႈ၊ ပႅၵ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တဵၵ်း တိတ်းတင်ႈ ၼႆႉၶႃႈၼေႃႈ၊ ဢိၼ်ႇသတေႃး ၼႆႉၶႃႈၼေႃႈ၊ ပၢင်လူင်ၾွၼ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တိတ်းတင်ႈၾွၼ်ႉမၼ်း ၶဝ်ႈၵႂႃႇၼႂ်းၶိူင်ႈ ၼႆႉၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈၵေႃႈ တဵၵ်း သဵတ်ႇသိၼ်ႉ ၼႆႉၶႃႈၼေႃႈ၊ ၾိၼိတ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးမႃးတီႈၼႆႈ ႁဝ်းၶႃႈၵေႃႈ တဵၵ်းတီႈ မႆႉၶွပ်ႈၶုၼ် ၼႆႉၶႃႈၼေႃႈ၊ ၼူဝ်း ၼႆႉၶႃႈၼေႃႈ။ ပေႃးမႃးတီႈၼႆႈ မၼ်းတေႁႂ်ႈႁဝ်းၶႃႈ တင်ႈၾွၼ်ႉ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းတီႈတၢင်းၼိူဝ်ၼႆႉ ဢမ်ႇလူဝ်ႇတဵၵ်း ၼႆႉၶႃႈ၊ တဵၵ်းတီႈၼႆႈၶႃႈၼေႃႈ၊ ၶျဵင်ႇရီႇၵျိၼ်ႇ တီႈၼႆႈ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇလိူၵ်ႈပၼ် မျၢၼ်ႇမႃႇ ၼႆႉၶႃႈၼေႃႈ။ ပေႃးပဵၼ်လိၵ်ႈဢင်းၵိတ်ႉၵေႃႈ တေပဵၼ်မျၢၼ်ႇမႃႇ၊ ပေႃးပဵၼ်ထႆးၵေႃႈ တေပဵၼ်ၽမႃႉ ၼႆႉၶႃႈၼေႃႈ။ မၼ်းတေတႅမ်ႈဝႃႈ ၽမႃႉ ၼႆႉၶႃႈၼေႃႈ။ ၵေႃႈတဵၵ်းတီႈၼႆႈ ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ ၶျဵင်ႇၾွၼ်ႉ ၼႆႉၶႃႈၼေႃႈ၊ ဢၼ်ထီႉသွင် ၼႆႉၶႃႈၼေႃႈ၊ ၶျဵင်ႇၾွၼ်ႉ ၼႆႉၶႃႈ။ ၵေႃႈမႃးတဵၵ်းပၼ်တီႈဝႃႈ DAI တႆး ၼႆႉၶႃႈၼေႃႈ၊ လွင်ႈလပ်ႉဢၵ်ႉသွၼ်တႆး ၼႆႉၶႃႈၼေႃႈ။ ၶဝ်တဵၵ်းတီႈၼႆႈ ႁႂ်ႈၶဵဝ်ဝႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႆႉၶႃႈၼေႃႈ။ ဢမ်ႇၼၼ် ပေႃးပီႈၼွင်ႉၶဝ် ၶႂ်ႈတူၺ်းၼႆၵေႃႈ ၶဝ်ႈတူၺ်းတီႈၼႆႈလႆႈ ၼႆႉၶႃႈၼေႃႈ၊ တူၺ်းတီႈ သႅတ်ႉတိင်ႇ တီႈၼႆႈဝႃႈ ၸွင်ႇမၼ်းမီး ၼႆႉၶႃႈၼေႃႈ။ ၸေႃးသတႅင်းၾူၼ်း တီႈၼႆႈ ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ မၼ်းတေမီးဝႃႈ လွင်ႈလပ်ႉဢၵ်ႉသွၼ်တႆး ၼႆႉၶႃႈၼေႃႈ။ ႁဝ်းၶႃႈလႆႈပိုတ်ႇၶဵဝ်ဝႆႉယဝ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈတူၺ်း ၸွင်ႇမၼ်းပႃးဢၢၼ်ႇလႆႈ ၼႆႉၶႃႈၼေႃႈ။ ၶဝ်ႈမႃးတီႈ ယူႇထုပ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈတီႈတဵၵ်းတီႈၼႆႈ ၼႆႉၶႃႈၼေႃႈ။ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ VIDEO ၼႆႉၶႃႈၼေႃႈ။ SKL ဝီႇတီႇဢူဝ်ႇ ၼႆႉၶႃႈ ၶဝ်တဵၵ်းၶဝ်ႈတီႈၼႆႈ ၼႆႉၶႃႈၼေႃႈ။ ၵေႃႈ မႃးတီႈၼႆႈ ၼႆႉၶႃႈၼေႃႈ။ ပဵၼ်ဢၼ်ဢၢၼ်ႇလိၵ်ႈတႆးလႆႈၵူႈတူဝ်ယဝ်ႉ ၼႆႉၶႃႈၼေႃႈ။ တီႈဢၼ်ဢၢၼ်ႇဢမ်ႇလႆႈမိူဝ်ႈၵႆႈၼၼ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ဢၢၼ်ႇလႆႈၵူႈတူဝ် ၼႆႉၶႃႈၼေႃႈ။ ဢေႃႈၶႃႈ ယူႇတီႈၾွၼ်ႉဢၼ်လႂ် ပေႃးဢမ်ႇၵျိူၵ်ႈၼႆၵေႃႈ ၵႂႃႇလၢႆႈၾွၼ်ႉၵေႃႈလႆႈ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇၸၢမ်းတူၺ်းၼႆၵူၺ်း ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လိၵ်ႈမၢၼ်ႈၵေႃႈ ဢၢၼ်ႇလႆႈပႃး ၼႆႉၶႃႈ၊ လိၵ်ႈတႆးၵေႃႈ ဢၢၼ်ႇလႆႈပႃး ၼႆႉၶႃႈၼေႃႈ။ ဢေႃႈၶႃႈ တီႈပဵၼ်မၢၼ်ႈယူႇၼီႇၶူတ်ႉ ယဝ်ႉၵေႃႈ တီႈပဵၼ်တႆးယူႇၼီႇၶူတ်ႉ ၼႆႉၶႃႈၼေႃႈ၊ မၼ်းတေဢၢၼ်ႇၸွမ်းၵၼ်လႆႈမူတ်း ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေတႅမ်ႈ ႁဝ်းတေႁဵတ်းၸိူင်ႉႁိုဝ်ၶႃႈလႃႇ ၼႆႉၶႃႈၼေႃႈ။ ပေႃးတေတႅမ်ႈၼႆ ပီႈၼွင်ႉၶဝ် ထုၵ်ႇလီၸၼ်ဢဝ် ၵူဝ်းၶီးပွတ်ႉ ဢမ်ႇၼၼ်ၵေႃႈ တေပဵၼ် ၶေႇၶီးပွတ်ႉ ၼႆႉၵေႃႈလႆႈ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၶဝ်ႈၵႂႃႇတီႈၼႂ်း ပလေးသတူဝ်း ၼႆႉၶႃႈၼေႃႈ၊ ၸၼ်ဢဝ်တီႈပႅၼ်ႈၽိမ်း ၼႆႉၶႃႈၼေႃႈ။ ဢဝ် ၵူဝ်းၶီးပွတ်ႉ ၼႆႉၶႃႈၼေႃႈ။ ဢမ်ႇၸႂ်ႈၵူဝ်း ၼႆႉၶႃႈၼေႃႈ၊ ၵျီႇၶီးပွတ်ႉ ၼႆႉၶႃႈၼေႃႈ၊ ၵျီႇပွတ်ႉ ၼႆႉၶႃႈၼေႃႈ။ GBOARD ဢၼ်ၼႆႉၶႃႈၼေႃႈ တေပဵၼ်ပႅၼ်ႈၽိမ်းၶွင် ၵူးၵိူဝ်ႇ ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ တီႈဢၼ်ၼႆႉၶႃႈၼေႃႈ ၵျီႇပွတ်ႉ ၼႆႉၶႃႈၼေႃႈ။ ၵေႃႈတဵၵ်းတီႈ ၵျီႇပွတ်ႉ ၼႆႉၶႃႈၼႃႇ။ ၸွင်ႇမၼ်းပႃးလိၵ်ႈတႆး ဢမ်ႇပႃးလိၵ်ႈတႆး ႁဝ်းၶႃႈၵေႃႈၸၢမ်းတူၺ်း ၼႆႉၶႃႈၼေႃႈ။ ပေႃးဢမ်ႇပႃးလိၵ်ႈတႆး ႁဝ်းၶႃႈၵေႃႈ ၸင်ႇၵွႆႈသႂ်ႇ ၼႆႉၶႃႈၼေႃႈ။ ပဵၼ် ၵျီႇပွတ်ႉ ဝႆႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵျီႇပွတ်ႉ ဢမ်ႇမီးတီႈတင်ႈ ၼႆႉၶႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇၼႂ်းၵၢၼ်တင်ႈၶႃႈ ၼႆႉၶႃႈၼေႃႈ၊ သႅတ်ႉတိင်ႇ ၼႆႉၶႃႈၼေႃႈ။ မႃးတီႈ ၽႃႇသႃႇၽုမိၽၢၵ်ႈ ၼႆႉၶႃႈၼေႃႈ၊ ယဝ်ႉၵေႃႈ ၵၢၼ်တင်ႈၶႃႈ ၽိူမ်ႉတိူမ်း ၼႆႉၶႃႈၼေႃႈ၊ မေႃး သႅတ်ႉတိင်ႇ ၼႆႉၶႃႈၼေႃႈ၊ မႃးတီႈပႅၼ်ႈၽိမ်း ၼႆႉၶႃႈၼေႃႈ။ ယဝ်ႉၵေႃႈ ပႅၼ်ႈၽိမ်းၼႆႉ တေပဵၼ် ၵျီႇပွတ်ႉ ဝႆႉယူႇ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းတီႈ ၵျီႇပွတ်ႉ တီႈၼႆႈ ၼႆႉၶႃႈၼေႃႈ၊ ၶဝ်ႈမႃးတင်ႈၸၢမ်းတူၺ်း ၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းတေမီးၽႃႇသႃႇထႆး ယဝ်ႉၵေႃႈ ဢင်းၵိတ်ႉဝႆႉ ၼႆႉၶႃႈၼေႃႈ။ တဵၵ်းတီႈၼႆႈ ၼႆႉၶႃႈၼေႃႈ။ မၼ်းတေမီးဝႃႈ တီႈၼႆႈၼႆႉၶႃႈၼေႃႈ၊ မၼ်းတေမီးတၢင်းတႂ်ႈၼႆႉဝႃႈ ၽိူမ်ႉၶီးပွတ်ႉ ပႅၼ်ႈၽိမ်း ၼႆႉၶႃႈၼေႃႈ၊ ဢႅတ်ႉၶီးပွတ်ႉ ၼႆႉၶႃႈၼေႃႈ။ ၶႃႈၵေႃႈ တဵၵ်းၶဝ်ႈတီႈၼႆႈ ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မႃးတဵၵ်းတူၺ်းတီႈဝႃႈ ၶျၢၼ်ႇ ၼႆႉၶႃႈၼေႃႈ၊ ၸွင်ႇမီးလိၵ်ႈတႆး ၼႆႉၶႃႈၼေႃႈ။ ၶျၢၼ်ႇ ၼႆႉၶႃႈၼေႃႈ။ ၶီးပွတ်ႉဢၼ်ၼႆႉ ႁႃလိၵ်ႈတႆးဢမ်ႇလႆႈ ၼႆႉၶႃႈၼေႃႈ။ ဢမ်ႇႁူႉဝႃႈ တေလႆႈဢပ်ႉတဵတ်ႉ ဢမ်ႇၼၼ်ၵေႃႈ လူတ်ႇမႃးမႂ်ႇ ၸင်ႇတေလႆႈ ၼႆႉၶႃႈၼေႃႈ။ ၶျၢၼ်ႇ ၼႆႉၶႃႈၼေႃႈ။ တဵၵ်းဢူဝ်ႇၶေႇ ၼႆႉၶႃႈၼေႃႈ။ ဢၼ်ၼႆႉ ဢမ်ႇမီး ၼႆႉၶႃႈၼေႃႈ။ ဢမ်ႇႁူႉဝႃႈတေလႆႈဢပ်ႉတဵတ်ႉၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဢမ်ႇမီးၼႂ်းၶီးပွတ်ႉတီႈမၼ်းပၼ်မႃးၼႆ ႁဝ်းၶႃႈၵေႃႈ ၵႂႃႇတဵၵ်းတီႈ K ၶီးပွတ်ႉၼႆႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တူဝ် K ၼႆႉၼႆၶႃႈၼေႃႈ K ၶီးပွတ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းဢူဝ်ႇၶေႇ တိတ်းတင်ႈတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၼႆ ႁဝ်းၶႃႈၵေႃႈ K ၶီးပွတ်ႉ ၶီးပွတ်ႉၵေႃႈ တေမႃးမီးတီႈၼႃႈၾူၼ်းႁဝ်းၶႃႈၼႆၶႃႈၼေႃႈ။ သႅတ်ႉၾွၼ်ႉၵေႃႈမီးၼႆၼႆၶႃႈ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတီႈၼႆႈၵေႃႈ တင်ႈသေၼႆၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆ ပီႈၼွင်ႉၶဝ်ၵေႃႈတဵၵ်းတီႈ click here ၼႆၶႃႈၼေႃႈ တီႈၼႆႈၶႃႈၼေႃႈ တဵၵ်း click here ၼႆၶႃႈၼေႃႈ။ ယဝ်ႉၵေႃႈမႃးပိုတ်ႇတီႈ K ၶီးပွတ်ႉ တီႈၼႆႈၼႆၶႃႈၼေႃႈ ပိုတ်ႇႁႂ်ႈမၼ်းၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈတဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ယဝ်ႉၵေႃႈဢၼ်ၶေႃႈ ၶၼ်ႈတွၼ်ႈထီႉသွင်ၼႆၶႃႈၼေႃႈ တဵၵ်း click here ၼႆ တီႈၼႆႈၶႃႈၼေႃႈ။ ယဝ်ႉၵေႃႈလိူၵ်ႈတီႈ K ၶီးပွတ်ႉ တီႈၼႆႈၼႆၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈတီႈၼႆႈၼႆႉၵေႃႈ တေတဵၵ်းပၼ်တီႈ ဢၼုယၢတ်ႈသဵင်ၼႆၶႃႈၼေႃႈ ၵၢၼ်လၢတ်ႈသဵင်ၼႆၶႃႈၼေႃႈ။ ၶီးပွတ်ႉၸွင်ႇတေဢၼုယၢတ်ႈၼႆ ႁဝ်းၶႃႈၵေႃႈ ဢလဝ်းၼႆ တီႈၼႆႈ ဢၼုယၢတ်ႈၼႆၶႃႈၼေႃႈ တဵၵ်းတၢင်းၼိူဝ်ၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၶီးပွတ်ႉၶဝ်ႈထိုင်ရုပ်ႈၽၢပ်ႈသိုဝ်ႇၾၢႆႇၼႆၶႃႈၼေႃႈ ၵေႃႈဢၼုယၢတ်ႈၼႆၶႃႈၼေႃႈ မိူၼ်ၵၼ်ၼႆၶႃႈၼေႃႈ။ ပေႃးမႃးထိုင်တီႈၼႆႈယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈတဵၵ်းတီႈဢၼ်ပဵၼ် ၶႅပ်းႁၢင်ႈၶီးပွတ်ႉဝႆႉတီႈၼႆႈၼႆၶႃႈၼေႃႈ။ ဢၼ်ၼႆႉ ၶီးပွတ်ႉသတၢႆႇၼႆၶႃႈၼေႃႈ ဢၼ်ၼၼ်ႉၵေႃႈ ၸိူင်ႉႁိုဝ်ၵေႃႈလႆႈ ၶီးသတၢႆႇၼႆၶႃႈၼေႃႈ။ ဢမ်ႇပဵၼ်သင်ၼႆၶႃႈၼေႃႈ ဢၼ်ၼႆႉၵေႃႈထွၼ်ဢွၵ်ႇၵႂႃႇၵွၼ်ႇၼႆၶႃႈ။ ယဝ်ႉၵေႃႈမႃးလိူၵ်ႈတီႈၶႅပ်းႁၢင်ႈလူၵ်ႈၼႆႉၼႆၶႃႈၼေႃႈ ဝႃႈတေဢဝ်ၶီးပွတ်ႉလိၵ်ႈဢီႈသင်လၢႆလၢႆၼႆၶႃႈၼေႃႈ။ တီႈၼႆႈၵေႃႈတေမီးဢင်းၵိတ်ႉၼႆၶႃႈၼေႃႈ ယဝ်ႉၵေႃႈလိူၵ်ႈဝႆႉပဵၼ် မျၢၼ်ႇမႃႇ ယူႇၼီႇၶူတ်ႉၼႆၶႃႈၼေႃႈ။ လႄႈၵေႃႈလိူၵ်ႈပၼ်တီႈ သျၢၼ်းယူႇၼီႇၶူတ်ႉၼႆ တီႈၼႆႈဢၼ်ၼိုင်ႈၼႆၶႃႈၼေႃႈ သျၢၼ်းယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈ ပဢူဝ်း ပၢင်လူင် ၸိူဝ်းၼႆႉ ၶႂ်ႈလႆႈၸိူင်ႉႁိုဝ်ၵေႃႈ လိၵ်ႈမွၼ်းၵေႃႈမီးၼႆၶႃႈၼေႃႈ။ ယဝ်ႉၵေႃႈၽႂ်ၶႂ်ႈလႆႈလိၵ်ႈထႆးၼႆၶႃႈၼေႃႈ ၵေႃႈလိူၵ်ႈလိၵ်ႈထႆး လိၵ်ႈထႆးတီႈပဵၼ် 12 ၶီးၼႆၶႃႈၼႃႇ ဢမ်ႇၸႂ်ႈ 10 ၶီးၼႆၶႃႈၼေႃႈ။ လိူၵ်ႈတီႈလိၵ်ႈထႆး 12 ၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ မၼ်းတေတႅမ်ႈငၢႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈၵႂႃႇတႅမ်ႈၸၢမ်းတူၺ်းလႆႈၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ ယူႇထုပ်ႉၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆႉ ၸႂ်ႉဝႆႉဢၼ်ၼႆႉယူႇၼႆၶႃႈၼေႃႈ တီႈၼႆႈၶႃႈၼေႃႈ။ တေမီးလိၵ်ႈထႆးၼႆၶႃႈၼေႃႈ လိၵ်ႈဢင်းၵိတ်ႉၼႆၶႃႈၼေႃႈ ယဝ်ႉၵေႃႈတေမီးလိၵ်ႈမၢၼ်ႈၼႆၶႃႈၼေႃႈ ယူႇၼီႇၶူတ်ႉၼႆၶႃႈၼႃႇ ယဝ်ႉၵေႃႈတေမီးလိၵ်ႈတႆးၼႆၶႃႈၼေႃႈ။ ပေႃးမႃးတီႈၼႆႈၼႆ ႁဝ်းၶႃႈၵေႃႈၸၢမ်းတႅမ်ႈတူၺ်းလႆႈၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေတႅမ်ႈ ၸၢႆးၼႆၶႃႈၼေႃႈ ၸ ဢပွတ်း ၵႆႇၶိုၼ်ႈ ၸမ်ႈၼႃႈၼႆၶႃႈၼေႃႈ။ တေမီးသွင်ၼႃႈၼႆၶႃႈၼေႃႈ ၸၢႆးၼႆၶႃႈၼေႃႈ။ ဢၼ်ၼႆႉၵေႃႈဢၢၼ်ႇလႆႈမူတ်းၼႆၶႃႈၼေႃႈ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ ၸိူဝ်းဢၼ်လိၵ်ႈတႆးတႅမ်ႈဝႆႉၸိူဝ်းၼၼ်ႉၼႆႉ ဢၢၼ်ႇလႆႈၵူႈတူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ဢၢၼ်ႇလိၵ်ႈတႆး ၵႂၢမ်းတႆးလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈၼႂ်းၵၢၼ်သႂ်ႇလိၵ်ႈတႆးၼႆၶႃႈၼေႃႈ။ တီႈၼႆႈၼႆႉတေမီးပႅၼ်ႈၽိမ်းယူႇသွင်ၼႃႈၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးႁၢမ်ႁၼ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢၢႆႈတၢင်ႇၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ၸႂ်ႉလႆႈၼႆၶႃႈၼေႃႈ။ ၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ ၼႂ်းၵၢၼ်သႂ်ႇလိၵ်ႈတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝီႇဝူဝ်ႇ ဢမ်ႇၸႂ်ႈၶႃႈၼေႃႈ ပဵၼ် ဢွပ်ႉပူဝ်ႇ ၼႆၶႃႈၼေႃႈ A5s ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။